လွင်ႈပပ်ႉၵႃႇထႃႇၶဝ်ၼၼ်ႉၵေႃႈ မၼ်းလၢတ်ႈလွင်ႈၽေႇဝူတ်ႈသေတႃႉ ၵူၺ်းၵႃႈ တမ်ႉဢမ်ႇၼႄၼမ်ႉၼႄတူဝ်လႆႈ။ သူသမ်ႉႁဵတ်းႁိုဝ်ႁူႉလႃႇ ဝႃႈလုၵ်ႈသူတေပူၼ်ႉဝူတ်ႈ။ ပေႃးသူပၼ်ငိုၼ်းပုင်ႇၼႃးသေ ၶဝ်မႃးသုတ်ႇမုၼ်းပၼ်ယဝ်ႉပေႃးၼႆ လုၵ်ႈသူၸင်ႇတေပူၼ်ႉဝူတ်ႈၼႆႁႃႉ။ ၵၼ်ႇတေႃးၶႃႈ ၸဝ်ႈၸၢႆး၊ ၵူၺ်းၵႃႈ မၼ်းပဵၼ်ၽိင်ႈထုင်းႁဝ်းၶႃႈၼႆႉ၊ မၼ်းပဵၼ်လွင်ႈယုမ်ႇယမ်ႁဝ်း။ ၵပ်းၵၢႆႇလူၺ်ႈလွင်ႈယုမ်ႇယမ်ၼႆႉ ႁဝ်းၶႃႈဢမ်ႇလူဝ်ႇလၵ်းထၢၼ်မၼ်းၶႃႈ။ ယွၼ်ႉယုမ်ႇၸိူင်ႉၼႆလႄႈ ၸင်ႇယဵၼ်းပဵၼ်ၽိင်ႈထုင်းၵႂႃႇ။ မိူၼ်ၸိူင်ႉၼင်ႇၵူၼ်းႁဝ်းၼႆႉ ၺႃးမတ်ႉၸပ်းဝႆႉတီႈလွင်ႈယုမ်ႇယမ် လႄႈ လႆႈၶၢမ်ႇတၢင်းၺႃးပိၵ်ႉႁူပိၵ်ႉတႃသေ ဢွၼ်ၵၼ်ယုမ်ႇပပ်ႉၵႃႇထႃႇလူင်ၼၼ်ႉ လႆႈၶမ်ယူႇတီႈၵူၼ်ႈႁူၺ်ႈလိုၵ်ႉ ယွၼ်ႉပိူဝ်ႈၺႃးလွၵ်ႇငိုတ်ႈဝႃႈ ပေႃးၵၢၼ်းၶိုၼ်ႈမႃး တေၶိုၼ်းတူၵ်းလူင်းၵႂႃႇသေ တေတၢႆၼႆၼၼ်ႉယိင်ႈၼႃႇ။ ယွၼ်ႉလွၵ်ႇငိုတ်ႈဝႃႈ ပေႃးၶႂ်ႈလွတ်ႈဢသၢၵ်ႈ တေလႆႈဢဝ်ပပ်ႉၽိင်ႈလူင်ၼၼ်ႉ တၢင်ႇႁူဝ်ယူႇတႃႇသေႇၼၼ်ႉယိင်ႈ။ တေႃႇၸူဝ်ႈဢသၢၵ်ႈၵူၼ်းႁဝ်းၼႆႉ ၵွပ်ႈဢဝ်ၸိူၵ်ႈတၢင်းယုမ်ႇယမ်ၼၼ်ႉ မႃးမတ်ႉဝႆႉယူႇတိၵ်းတိၵ်း ၸင်ႇလႆႈၶမ်ယူႇၼႂ်းႁူၺ်ႈလိုၵ်ႉ ဢၼ်ပဵၼ်တၢင်းယုမ်ႇယမ်ၼၼ်ႉယဝ်ႉ။ ပေႃးထၢၼ်ႇဝႃႈ ၵႃႇထႃႇႁဵတ်းႁႂ်ႈၵူၼ်းၶိုၼ်ႈမိူင်းၽီ ႁဵတ်းႁႂ်ႈၵူၼ်းပူၼ်ႉဝူတ်ႈ ပေႃးဝႃႈသူယုမ်ႇယမ်လွင်ႈပႅတ်ႉလႅၼ်ၸိူဝ်းၼႆႉၵေႃႈ ႁၢင်ႈႁႅၼ်းၵွင်ၽိုၼ်းဝႆႉလႄႈ။ တႃႇႁႂ်ႈသူမီးတၢင်းသိူဝ်း ၵဝ်တေၸၢင်ႈပုင်ႇၼႃးမႃးတီႈၼႆႈ လႄႈ သူတေလႆႈၽဝ်တူဝ်တၢႆလုၵ်ႈၸၢႆးသူ ၸွမ်းၼင်ႇဢၼ်သူယုမ်ႇၼၼ်ႉ။ သၼ်ႇၼ။ ဢေႃႈၶႃႈ ၸဝ်ႈၸၢႆး။ ၵွင်ၾႆးသမ်ႉ ပေႃးပဵၼ်ၽဝ်ႇတဝ်ႈၵႂႃႇယဝ်ႉ။ ပေႃႈတရုၼၵေႃႈ ပေႃးဢဝ်လုၵ်ႈမၼ်းၵႂႃႇလုမ်းလႃးယဝ်ႉ။ ၸဝ်ႈႁဝ်းတေၼင်ႈႁဵတ်းသင်ထႅင်ႈ။ ပဵၼ်သင်လႄႈၵဝ် ပေႉဢိမ်ႇၸၢၼ်ႈၸၢတ်ႈပၢၼ်ၸိူင်ႉၼႆ။ ပဵၼ်သင်လႄႈၵဝ်မီးၶေႃႈထၢမ်။ ပေႃးဝႃႈႁဝ်းတေလႆႈတၢႆယူႇဝၼ်းၼိုင်ႈ ႁဝ်းသမ်ႉတေၵိူတ်ႇမႃးႁဵတ်းသင်။ ႁဵတ်းသင်ၶၼ်ႇထႃႇလူင်ၼႆႉ ၸိုင်လႆႈယဵၼ်းပဵၼ်ၽဝ်ႇတဝ်ႈလႃႇ။ ပဵၼ်သင်လႄႈႁဝ်းလႆႈလဵင်ႉလူပုင်ႇၼႃးၶဝ်။ ႁဵတ်းသင်လႄႈလေႃးၵႃႉၼႆႉ ပဵၼ်လွင်ႈပႅတ်ႉလႅၼ်လၢႆလၢႆ။ ၸဝ်ႈၸၢႆး လွင်ႈၸိူဝ်းၼႆႉ ႁွင်ႉဝႃႈတၢင်းၶီငဝ်။ ယွၼ်ႉၽီမရၼ ယွၼ်းသုၼ်ႇလႆႈမၼ်းလႄႈ မၼ်းၸင်ႇပဵၼ်ၸိူင်ႉၼႆ။ ပေႃးဝႃႈမီးတၢင်းတၢႆၵေႃႈ မၼ်းၸင်ႇတေမီးလွင်ႈဢိမ်ႇၸၢၼ်ႈ။ မၼ်းပဵၼ်ယူႇၸူဝ်ႈၵႅပ်ႉၵူၺ်း။ ပိူၼ်ႈတေၸႂ်ထိုင်မၼ်းယူႇ 2-3 ဝၼ်း။ ဝၢႆးၼၼ်ႉ ပိူၼ်ႈတေလိုမ်းမၼ်း။ တရုၼၵေႃႈ တေလိုမ်းပျၢႆးမၼ်း။ မၼ်းပဵၼ်တူင်ႇဝူင်းသင်ႇၶႃႇရလူင်။ မိူဝ်ႈ 2 ဝၼ်းၼၼ်ႉ မၼ်းပႆႇပဵၼ်သင်၊ ၵူၺ်းၵႃႈ တေႃႈလဵဝ်သမ်ႉပေႃးတၢႆယဝ်ႉ။ ႁဝ်းမီးဢသၢၵ်ႈယူႇလၢႆဝၼ်းၵူၺ်းသေ တေလႆႈတၢႆ။ ၸဝ်ႈၸၢႆး ၵူၼ်းႁဝ်းၼႆႉ ယူႇၸွမ်းလွင်ႈတႄႉ။ တၢင်းတၢႆၼႆႉ မၼ်းမိူၼ်ၵၢင်ဝၼ်းတင်းလုၵ်ႈလိူၼ် လႄႈ မွၵ်ႇၵုမ်ႈ ႁဝ်းႁဵတ်းႁႂ်ႈၶဝ်ၵိုတ်းဢမ်ႇလႆႈ။ မၼ်းမိူၼ်ၾိင်ႈပဵၼ်သၽႃႇဝ မွၵ်ႇၵီႈသေလႄႈ ၶိုၼ်းႁူင်လူင်းၵႂႃႇ၊ ၸိူဝ်ႉၽၼ်းမၼ်းသမ်ႉၶိုၼ်းငူင်းမႃးမႂ်ႇ။ မွၵ်ႇၵုမ်ႈပဵၼ်မႃးတႃႇႁႂ်ႈၾူၼ်တူၵ်း၊ ပေႃးၾူၼ်တူၵ်းယဝ်ႉ မွၵ်ႇၵုမ်ႈသမ်ႉႁၢႆလၢႆၵႂႃႇ။ ပေႃးမွၵ်ႇၵုမ်ႈဢၼ်မႂ်ႇပဵၼ်မႃး ၾူၼ်သမ်ႉၶိုၼ်းတေတူၵ်းထႅင်ႈ။ ၵမ်ႇၽႃႇၵေႃႈ မၼ်းဢမ်ႇၵိုတ်း၊ မၼ်းသိုပ်ႇပၼ်ႇၵႂႃႇထႅင်ႈယူႇ။